ပီႈ ဢမ်ႇမႃးယၢင်ႈၼႆၵေႃႈ ဢမ်ႇမႃးလႆႈ ၶွင်ပိုဝ်ႉသႅင်ဢွၼ်ႇၼွင်ႉ တီႈၵုမ်ႇမိူင်းၵုမ်ႇႁွင်ႇ ၵုမ်ႇမႃးႁႆႈၼႆၵေႃႈ ၶႃႈမိူဝ်ႈမၼ်း တွင်းယိၼ်းသုၵ်ႉ ၸႂ်ၵူဝ်ၸႂ် ၽၢတ်ႇယၢၼ်ၼႃႇ။ ၼွင်ႉဢိူၺ်း ပီႈဝႃႈ ၵွပ်ႈပိူဝ်ႈၸွမ်းဝႆႉၼႃႈၵၢၼ်ပုၼ်ႈၽွၼ်းလႄႈ တေလႆႈၽၢတ်ႇပၼ်ဝၼ်းၼၼ်ႉ ႁႂ်ႈၼွင်ႉပွင်ႇၸႂ်ပၼ်ၼိတ်ႉၼိုင်ႈၼႃႈ ၼွင်ႉဢိူၺ်း။ သႃႇယႃႇၵေႃႈ ပဵၼ်ပီႈသၢဝ် သွင်ပီတင်းၼွင်ႉ တေလႆႈဢၼ်ၵေႃႈ တီႈၵေႃႈတင်း လိၵ်ႈၼၢင်းၼွင်ႉၼႆႉၵေႃႈ ၼွၼ်းၼိုင်ႈႁဝ်း ယုမ်ႇသႃႇ ပေႃးပီႈၽၢတ်ႇၵႂႃႇ ၸႂ်ၼွင်ႉယိင်း ပီႈတေၸၢင်ႈမိူဝ်းမႄးၶေႃယႃၸွမ်း လုၵ်ႈၸၢႆးၽႂ် လွမ်ဝူၼ်ႉႁဝ်း ၼွင်ႉလွမ်ႁၢင်ႈၼၵ်းၸႂ် ပီႈ ပီႈၼွင်ႉ။ တမ်းၸႂ်လႃႈ တမ်းၸႂ်လႃႈ။ သင်ၼုမ်ႇၼွင်ႉၽွင်ႈဝႃႈ ပီႈၵႂႃႇလူၺ်ႈၸွမ်းၼႃႈၵၢၼ်ပုၼ်ႈၽွၼ်းၼႆၵေႃႈ တေပွၵ်ႈတေထိုင်ၶိုၼ်းယူႇ။ ဢၼ်ဝႃႈၼၼ်ႉ ၼွင်ႉပွင်ႇၸႂ်ပၼ်ပီႈၼိုင်ႈလႄႈၼႃႈ ၼွင်ႉၼႃႈ။ သင်ဝႃႈၼႆ တေတူၺ်းၵၼ်လူးၼႃႈ မိူဝ်ႈလဵဝ်ၼႆႉ တေၵႂႃႇပိုတ်ႇပီႈသၢဝ်ၵေႃႈ ပီႈၸႂ်မၢၼ်ႇမၢၼ်ႇ ၼွင်ႉပီႈၵေႃႈ တေပီႈၸႂ်မၢၼ်ႇမၢၼ်ႇ ၵၢၼ်ၺႃႇၸႃႉၼွင်ႉ တေပႆယူႇထႃႈ တေဝႃႈၼွင်ႉယင်းသွင်ပီၵႂႃႇၼၼ်ႉၼႆၵေႃႈ ပဵၼ်လွင်ႈတၢင်းသုၵ်ႉၸႂ်သုၵ်ႉၶွၼ်ႇ ၼႂ်းၶမ်ႈမိူဝ်ႈပီႈလီ ၶုၼ်ၼႃႇၼေႃႈ။ ဢၼ်ၼႃႇ ၼႆႉၸႂ်ၵေႃႈ ပဵၼ်ပီႈၸဝ်ႈ သူပီႈပႆၵေႃႈ ပႆလႄႈၶႃႈမိူဝ်း သူပီႈတေယၢင်ႈၼႆၵေႃႈ ယၢင်ႈတင်း ၼွင်ႉၶမ်း ပီႈတေဝႆႉဝၢင်း မႅင်ႇသၢႆၶေႃးသူပ်းၵႂၢမ်း။ သင်ဝႃႈၼႆ တေလိုဝ်းသင် ပီႈၽူၼ်း ပီႈၸဝ်ႈပႆသေ ၸႂ်မၼ်းလွႆးလႃး ပီႈဝႃႈႁိုဝ်ၼႃႇၵေႃႈ ၶမ်းၵေႃႈပဵၼ်ပီႈၸဝ်ႈ သင်ၼွင်ႉတႄႇ ပၢၼ်မွၵ်ႇ မူၺ်ႉၵတ်းၼႃႈတူႉတၢင်းတူဝ် ဢၼ်ၼႆႉ ၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမိူဝ်ႈၵၢင်ဝၼ်း။ ၸူမ်းယဝ်ႉ ၸူမ်းယဝ်ႉ သင်ၼုမ်ႇၼွင်ႉ လူင်မွၵ်ႇၼႃႈပၼ်ပီႈမႃးၼႆႉ ႁႂ်ႈပဵၼ်တီႈမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီႈတူၵ်းၼႃႈသိုၵ်းၼၼ်ႉ ယိၼ်းၸူမ်းယဝ်ႉၼႃႈ သင်ၼုမ်ႇၼွင်ႉ။ ၸႂ်ၵေႃႈပဵၼ်ပီႈၸဝ်ႈယၢမ်းမိူဝ်ႈ သူပီႈပႆၵႃႈမိူဝ်ႈၵႃႈဝၼ်းၵေႃႈ ၶႃႈမႄႈ ၼေႃႈမူႇလီ ဢႅင်ႇဢီႈ ၼွင်ႉယိင်းဢႃႈ ပီႈၽၵ်းမႅင်ႇ သူၼႆႉ တေၵွႆမိူဝ်း ၸႂ်ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼေႃႈ ၼေႃႈပၢၼ်ၶႃႈတႄႉဝႃႈ သႅင်ၼွင်ႉတၢင်ႇၵႂႃႇ သူဢိူဝ်ႈ ပဵၼ်ပီႈဢႃႈ ႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈ ပီႈ ဢိူဝ်ႈ ပီႈၼႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵႂႃႇၵေႃႈ ပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႉလေႃႈ ယွႆႈယွတ်ႈတႃႇႁေႃး ၶႃႈမိူဝ်ႈၸဝ်ႈလဵမ်ႈသႃႇ ၼႃႈၸႂ်ဝူၼ်ႉၸွမ်း သုတ်းသုၼ်ႇ သူပီႈၼၢင်းၼွင်ႉတၢင်းလင်ၼေႃႈ။ ဢၼ်ၼႃႈၼႆႉ ၸႂ်ၵေႃႈပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈပီႈၶိုၼ်ႈၼႃႈၵၼ် တီႈလႆႈတႃႇပႃႇပၼ်ၵေႃႈ ၶႃႈမိူဝ်းပီႈဝူၼ်ႉၸမ် ၸိုင်ဢႃႈ သႅင်လိုၼ်းၼႃႈ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ပေႃးပီႈၽၢတ်ႇၼွင်ႉၵႂႃႇလႆႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႈ ၵေႃႈႁပ်ႉၵၼ်ၵူၺ်း။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေတႃႉလေႃႈ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိုင်ဢႃႈ သႅင်လိၵ်ႈလိုၼ်း တေပႆမွင်းလဝ်ႈ။ ၸႂ်ၵေႃႈပဵၼ်ပီႈၸဝ်ႈ သင်သိုဝ်ႈၶမ်းပီႈမႂ်းသင်သဝ်း တီႈၼႂ်းဝၢၼ်ႈၵွၼ်ႇ ထုင်ႉတႅင်ႇလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈၼေႃႈ သႅင်ၼွင်ႉယိင်းၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ဝၢင်းဝႆႉတၢင်းသူၼႃႈပီႈၼႃႈၼေႃႈ။ လုၵ်ႈၶုၼ်လုၵ်ႈၼၢင်း လုၵ်ႈၵႃႈမၢင်ဝၼ်းၶမ်း ၵေႃႈပဵၼ်ပီႈၸဝ်ႈ ၸၢႆးပီႈမၢင် ဢထၢင်ႇဝၼ်းၶမ်း ပီႈႁဝ်းယႃႇပေဝႆႉမၼ်း သုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ တေႃႇၵၼ်ၼႃႈပီႈၼႃႈ။ ဢၼ်ၼႃႈၼႆႉၶမ်းၵေႃႈပဵၼ်ပီႈၸဝ်ႈ ၼႂ်းသဵၼ်ႈၸႂ်ၼွင်ႉယိင်းသၢင်ႈသဝ်း ပႃႈလင်ပႃႈလိုၼ်းၼႆႉ ၵေႃႈပီႈမိူဝ်းၶဝ်ပဵၼ်သူႈၸူး ၶဝ်ၶဝ်ဝဵၼ်းလူၼ်ႉၼႂ်းလုၵ်ႈမေး ပိူၼ်ႈသေလိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ် သေၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဝႃႈၼၼ် ၸင်ႇဢမ်ႇပဵၼ်လႆႈ ဢမ်ႇပဵၼ်လႆႈ သဵင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆတႄႉ ပီႈၼွင်ႉပီႈဢႃႈ ၵူႈပီႈလိုမ်းၵႂႃႇ ဢၵျၢင်ႉဝႃႈ သိုပ်ႇၸႃႇပီႈမွင်းပႆ ၽႃႇယႃႇၼွၵ်ႈ ၵေႃႈပီႈမွင်းၶိုၼ်းၼႃႈ ပွင်ႇၽႅဝ်လိၵ်ႈယိင်း။ သၢႆၵေႃႈပဵၼ်ပီႈၸၢၼ်ႇ တွၼ်ႈႁဝ်းတႄႉၼေႃႈ သင်သၢဝ်း ပႃႈလင်ပႃႈလိုၼ်းၼႃႇ ၵေႃႈမွင်းႁႂ်ႈပူႇလီပဵၼ်ၼုၼီႉ လုၵ်ႈမေးပီႈမၢၼ်ႈ ယႃႇၶမ်းပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ၶမ်းပိူၼ်ႈတႅၼ်းတၢင်ႇ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဢၼ်ၼႆႉ တေလိုဝ်းသင်ပီႈၼႃႈ ပိူၼ်ႈပီႈမိူဝ်ႈလဵဝ်ၼႃႈ လုၵ်ႈယိင်းၼွင်ႉသၢဝ် ပွမ်လႅၼ်ပွမ်လၢဝ် ၶေႃႈၶၢဝ်မီးငဝ်း ၸႂ်လဝ်ႈပီႈႁႅင်းလိမ်ႇၼုမ်ႇၼုမ်ႇမၼ်း သႅင်ၼွင်ႉယိင်းမီးၵူၼ်းလမ်ၼႃႇၼေႃႈ။ ၸမ်ၸႂ်လႃႈ ၵေႃႈႁၵ်ႉၵၼ်ပီႈဢိူၺ်း။ ပီႈၵၼ်ၼႃႈၵေႃႈ ပီႈတေဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႈ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆတႄႉ ပီႈသမ်ႉမႃးတေႃႇၽၢတ်ႇၼႃႈ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်းၵေႃႈပဵၼ်ပီႈၼေႃႈ ၸႂ်ဢွၼ်ႇၼႃႈပီႈတၢင်းၼွင်ႉ ၸိုင်ႁႂ်ႈပရိသၢဝ်ယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်း ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်းထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵူင်းတပ်ႉၵွင်ႈသေတူၺ်းၼႃႈပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သုၶၼႆႉၼိုင်ႈၶမ်း ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သုၶၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ယူႇတီႈသိုပ်ႇၶၢဝ်းတၢင်းၵၼ်ၼႃႇ။ ၸေႃႇၼမ်ႇလႆႈ ပႃႇတူဝ် လႃႇၽူဝ်တိူဝ်ႉ ပႃႇမေႇ ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိူဝ်းလႆ မႆႈလုတ်ႈၵေႃႈၶိမ်ႇဢွၵ်ႇ ၸိူၵ်ႈသၢမ်ၵိဝ် ယေႇလဵဝ် ယေႇၶႅၼ်မၼ်ႈ ၸၢႆႇၽူဝ်ႉၸၢႆႇၽႃႉ ၵႃႉဢမ်ႇတွၼ်ႈလိူဝ် ၸၢႆႇၽူဝ်ႉၸၢႆႇၽႃႉ ၵႃႉမျၢတ်ႈၵေႃႈ ဢႃႇလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး ၸိူဝ်ႉၸႃႉမၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆးထွင်ႇပိူင်းပၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ႁႂ်ႈႁပ်ႉၶၢမ်ႇၽွၼ်းလီ လႆႈသၢင်ႈပႃႇရမီႇ ႁဵတ်းႁၢင်ႈသၢင်ႈပွင် ၸဵမ်မၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇတႃႇၸၢတ်ႈပၢၼ်ၵူၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈလူင်ႉလႅၼ်ႇၵတ်ႉၶႅၼ်ႇ ၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၼဵၵ်းတိတ်းတၢမ်းယဝ်ႉ ၸႃႇၵႃႉၸႅၵ်ႇမႅင်ႇၽႄယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆႁူႉပၢႆမေႃ ပၢႆႁူႉပၢႆႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မႅၼ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇလႆႈတီႈလႂ် ပေႃႈၸေးလေး ၶွင်တႄႉတႄႉၶႃႈ။ တၢင်းၼႆႉ ၵႂႃႇပုၵ်ႈၸေႃႇ ဢမ်ႇတၼ်းၶိုတ်းပိူၼ်ႈ ပေႃႈၸေးလေး ပွင်ႇၸႅင်ႈလႅင်းပၼ်လႆႈ ၼင်ႇႁိုဝ်ပီႈၼွင်ႉတႆး တေလႆႈပုၵ်ႈၸေႃႇ ၼပ်ႉယမ်ၵူဝ်းၵႂၢႆႇ ၶွင်တႄႉတႄႉ လႄႈလႂ်ပၢတ်ႈလႂ် ဢဝ်တင်း ၵၢင်ၸႂ်တီႈမူတ်းသႂ် ၸႂ်တီႈၸႅတ်ႈၸၢင်ႈ တၢင်းလႅင်းပၢင်ႇ တၢင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် ယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇ တဵင်ႈငဝ်ႈၶဝ်ႈၼႃႈလီ ၵွင်မွင်ယၢမ်းမႃး ႁူပ်ႉထူပ်းယၢမ်းမိူဝ်ႈၼႆႉ လႆႈလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ မေႃလိုဝ်းလႄႈ ယိင်းသႅင်ၼုမ်ႇ ယဝ်ႉၵေႃႈ လၢႆးႁႆႈၵွင်မွင်းတႆး ပေႃးၽွင်းယၢမ်း တေၵႃႈယူႇၼႂ်းၵႄႈၵၢင်ပွႆး တီႈပဵၼ် ပွႆးမင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ လွမ်မုၼ်တူၼ်ၸႂ်ပၼ် ပဵၼ်ၼမ်ႉၵႂၢမ်း မႄႈထဝ်ႈၼၢင်းၼၢင်း။ ၵႂၢမ်းပုၵ်ႈၼႆႉ ၸၢႆးသၢႆမၢဝ်းၵေႃႈႁွင်ႉ ပီႈၼွင်ႉႁဝ်းၶႃႈၵေႃႈ ပိူဝ်ႈဝႃႈ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ ၼိုင်ႈဢမ်ႇပေႃးသွင် ပဵၼ်ၼင်ႇၼႆၶႃႈ။ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ လႆႈပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ပေႃႈမႄႈၼၼ်ႉ ဢမ်ႇလႆႈဢဝ်ဢၢပ်ႈယူႇၵၢၼ်ယူႇၵျွင်း ၵျွင်းမုၼ်ၸဝ်ႈ ၵျွင်းၵူၼ်းလမ်ၵေႃႈယဝ်ႉ ဢမ်ႇမီးသြႃႇသမႃး သင်ႇသွၼ်သုင်းမႃႉ ဢေႃးဝႃႇတပၼ်ၵေႃႈယဝ်ႉ ဢမ်ႇႁူႉၶေႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၵေႃႈယဝ်ႉ မၼ်းႁဵတ်းႁႂ်ႈပၢၼ်ၵူၼ်း ပဵၼ်ၼၢင်းယိင်းၵေႃႈယဝ်ႉ ပဵၼ်ၵူၼ်းၸၢႆးၵေႃႈယဝ်ႉ ဢမ်ႇယူႇႁူႉလူၺ်ႈ ၵဵဝ်ႇလူၺ်ႈတၢင်းၶတ်းၸႂ် ဢမ်ႇႁူႉလူၺ်ႈ ၵဵဝ်ႇလူၺ်ႈၵၢၼ်ၵႅတ်ႇလႅၼ် ၵိလေႇသႃႇ တၼ်ႇႁႃႇ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တေၵႅတ်ႇလႅၼ်ၼင်ႇႁိုဝ် တၢင်းၼမ်ဢေႇ တၢင်းၼမ်ဢေႇ တၢင်းမဝ်မၢင် တၢင်းပွတ်းယၢဝ်း ပဵၼ်ၼင်ႇႁိုဝ် ဢမ်ႇမေႃၵႅတ်ႇလႅၼ် ဢမ်ႇမေႃၶိုင်ပွင်ၼႆၵေႃႈ ၵူၼ်းႁဝ်းပၢၼ်ၵူၼ်း မၢင်ၵေႃႉ လႆႈပဵၼ်ၸၢႆးသၢမ်သိမ်ႇ ယိင်းသၢမ်ၽူဝ် ပီႈၼွင်ႉႁဝ်းၶႃႈ ၸွင်ႇပွင်ႇၸႂ်ၶႃႈႁိုဝ်ၼေႃႈ။ ၵူၺ်းၼႃႇ မၢင်ၵေႃႉ လႆႈပွင်ႇၸႂ်ဝႃႈ ၵၼ်တေႃးတေႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ၽူႈမေႃလိၵ်ႈမေႃလၢႆး မီးပိင်ႇၺႃႇ တၢင်းႁူႉတၢင်းမေႃၼႆႉ ပိူၼ်ႈၶတ်းၸႂ် လုၵ်ႈၸၢႆးပိူၼ်ႈၼႆႉ လုၵ်ႈယိင်းပိူၼ်ႈၼႆႉ ၸႃႉၸိူဝ်းၼႆႉ လုၵ်ႈၸၢႆးၵေႃႈ ဢဵၼ်းဢၢၼ်းတဵမ် ႁႂ်ႈလႆႈပဵၼ်ၸၢႆးသၢမ်သိမ်ႇ၊ လုၵ်ႈယိင်းၵေႃႈ တဵမ်ဢဵၼ်းဢၢၼ်း ႁႂ်ႈလႆႈပဵၼ်ယိင်းသၢမ်ၽူဝ် ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢမ်သိမ်ႇၵေႃႈ ပွင်ႇဝႃႈ ပဵၼ်ၵူၼ်းမူၼ်းပဵၼ်ႁၢင်ႈ လႆႈဢၢပ်ႈပဵၼ်ၵပီႇ လႆႈႁဵတ်းသၢင်ႇလွင်း လႆႈပဵၼ်ၸဝ်ႈသၢင်ႇ လႆႈၺႃးပဵၼ်ၸၢင်း။ ပေႃးပဵၼ်ၸၢင်းထၢၵ်ႈၼႆ ပိူၼ်ႈႁဵတ်းပွၵ်ႈလဵဝ် ထၢၵ်ႈပွၵ်ႈလဵဝ်ၵေႃႈယဝ်ႉဝႃႈ။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးထၢၵ်ႈပွၵ်ႈၼိုင်ႈယဝ်ႉ ဢူဝ်ႈ ၸႂ်ၶႂ်ႈထၢၵ်ႈၼေႃႈ ၵုသူဝ်ႇသၢင်ႇၵၢၼ်း ၽႃႈလိူင်သဵင်ႈယဝ်ႉၼေႃႈ ပိူၼ်ႈထၢၵ်ႈလူင်းၵျွင်းၵႂႃႇ ပိူၼ်ႈၵေႃႈၶတ်းၸႂ် တႃႇတီႈတေတႄႇၼႃႈႁိူၼ်းတႃယေး ႁဵတ်းတၢင်းမၢၵ်ႈမီးၸီးပွႆးယေး တႄႇၼႃႈႁိူၼ်းတႃယေး မီးလုၵ်ႈမီးမေး မီးမေးမီးလုၵ်ႈယဝ်ႉၼႆၵေႃႈ ပိူၼ်ႈဢဵၼ်းဢၢၼ်းတီႈတေၵေႃႇတင်ႈပုၵ်းတင်ႈ ၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႂ်းလေႃးၵီႇယ ဢဵၼ်းဢၢၼ်းတီႈတေတီႇၽဵဝ်ႈသဵၼ်ႈတၢင်းလေႃးၵုတ်ႉတရ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ဢၼ်ၼႆႉၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၵႂႃႇၺႃးသႂ်ႇၵူၼ်းၸၢႆး တီႈမၼ်းပဵၼ်ၸၢႆးသၢမ်သိမ်ႇ ထၢၵ်ႈလူင်းၵျွင်းၵႂႃႇ ၶဝ်ပိူၼ်ႈ တေထႆၼႃးသွမ်းၼႃး ၶီႈၶၢၼ်ႉထႆၼႃး ၶီႈၶၢၼ်ႉသွမ်းၼႃး ၶီႈၶၢၼ်ႉၽႃႇၼႃး ၸႃႉၸိူဝ်းၼႆႉ ၶီႈၶၢၼ်ႉႁဵတ်းႁႆႈႁဵတ်းသူၼ်ဝႃႈ ၸႃႉၸိူဝ်းၼႆႉ ႁိူဝ်ႉၼႃႇ လႅတ်ႇမႆႈ ဢူၼ်ႈၼႃႇ ၸႃႉၸိူဝ်းၼႆႉ ၽွင်းယၢမ်းၶိင်ႇၽူၼ်ၶၢဝ်း ႁိူဝ်ႉၼမ်ႉလုမ်ႈၼမ်ႉၼွင်း ပဵၼ်လုၵ်ႈပဵၼ်မေးၵေႃႈ ပိုင်ႈဢိင်ဢႃးၵူဝ်းဢမ်ႇလႆႈ။ ထိုင်ၽွင်းယၢမ်းၶိင်ႇၵတ်းမႃး ပိူၼ်ႈတၢၼ်ႇတေလႆႈပၢတ်ႇၶဝ်ႈပေႃႉၶဝ်ႈတေႃႉၶဝ်ႈ ဢဝ်ၶဝ်ႈသႂ်ႇယေးသႂ်ႇလွင် ဢလူဝ်းလူဝ်း သမ်ႉႁဵတ်းဢမ်ႇလႆႈ ၵတ်းၼမ်တၢၼ်ႇထႅင်ႈ ဢလူဝ်း ၵေႃႈတေပၢႆႈၶိုၼ်ႈၵျွင်းဢႃႈ ၶိုၼ်ႈမိူဝ်းၺၢပ်ႈၸၢင်းထႅင်ႈ။ ထိုင်ၽွင်းယၢမ်းၺၢပ်ႈၸၢင်း ယူႇၼိူဝ်ၵၢၼ်ႇၼိူဝ်ၵျွင်း ထိုင်ၽွင်းယၢမ်းပိူၼ်ႈတေႁႂ်ႈၵႂႃႇႁေႃးတြႃး ႁူဝ် သမ်ႉႁေႃးဢမ်ႇလႆႈထႅင်ႈဢေႃႈ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၶိုင်ၶိင်ႇၵတ်းမႃး ထွတ်ႇၶႅပ်းတိၼ် ပႆတုင်းသွမ်းၵေႃႈ ၸဵပ်းတိၼ်ထႅင်ႈ ပၢႆႈလူင်းၵျွင်းထႅင်ႈ ထၢၵ်ႈလူင်းၵျွင်းထႅင်ႈ မၼ်းပဵၼ်ၼင်ႇၼႆၶႃႈ။ မႃးၺႃးၼႂ်းၼႃႈႁိူၼ်းတႃယေး ဢဝ်လုၵ်ႈဢဝ်မေး ဢမ်ႇမီးၶေႃႈသင်ႇသွၼ်ပၼ်လုၵ်ႈလၢင်းယဝ်ႉ ပွႆႇမုၵ်ႉလုၵ်ႈမိူၵ်ႈမိူၵ်ႈလိူင်ႇလိူင်ႇ ပဵၼ်ၸၢင်းထၢၵ်ႈယဝ်ႉ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇႁဵတ်းႁၢင်ႈသၢင်ႈပွင် ဢမ်ႇႁူႉၵုင်ႇပေႃႈၵုင်ႇမႄႈ ႁူဝ်ပၢႆႈၶိုၼ်ႈၵႂႃႇယူႇၼိူဝ်ၵျွင်းထႅင်ႈ ယၢပ်ႇထႅင်ႈပၢတ်ႈတီႈသၢမ်ၼၼ်ႉလူး။ ၼၢင်းယိင်းၵေႃႉလႂ်ၵႂႃႇၺႃးၼင်ႇၼႆၵေႃႈ ႁဝ်းမီးၽူႈဢၼ်ႁူဝ်ထူဝ်းတၢင်း ဢမ်ႇမီးတၢင်းၶႅၼ်ႇလူင်ႉလႅၼ်ႇ ဢမ်ႇမီးတၢင်းႁတ်းႁၢၼ် ၶိူဝ်းတႆးႁဝ်းၵမ်ႈၼမ်ၼမ် ႁဝ်းၼပ်ႉယမ်ပုတ်ႉထသႃႇသၼႃႇ ပိူၼ်ႈၵေႃႈဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈပဵၼ်ၸၢႆးသၢမ်သိမ်ႇ ယိင်းသၢမ်ၽူဝ် ဢဝ်ၽူဝ်ၼႆႉ ဢဝ်ပႅတ်ႈယဝ်ႉၵေႃႉၼိုင်ႈ ၵေႃႉၼႆႉၵေႃႈဢမ်ႇလႆႈသႂ်ႇ ပႅတ်ႈထႅင်ႈ ဢဝ်ထႅင်ႈၵေႃႉတီႈသွင် ၵေႃႉတီႈသွင်ပဵၼ်ၼင်ႇၼၼ်ၼင်ႇၼႆထႅင်ႈ ဢမ်ႇလႆႈၼင်ႇၸႂ် ဢမ်ႇပွင်ႇၸႂ်တြႃးလူး။ ပေႃးဢမ်ႇပွင်ႇၸႂ်တြႃးၼႆ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ တေဢဝ်ၵႂၢမ်းၸႂ်တူဝ်ၸဝ်ႈၵဝ်ႇဝႃႈလဵဝ် ဝႃႈမဵဝ်းလဵဝ်ၽၢႆႇလဵဝ် တေၸီႉသင်ႇမဵဝ်းလဵဝ် တေလႆႈပဵၼ်ၼၼ် တေလႆႈပဵၼ်ၼၼ် ၼွၼ်းလႄႈ တိုၼ်ႇလႄႈ ၵိၼ်လႄႈ ၵႂႃႇလႄႈ ၵိုတ်းလႄႈ မၼ်းၸႂ်ႈၼင်ႇၼၼ်။ ၵူၼ်းလႄႈၵူၼ်းၼင်ႇၵၼ် လုၵ်ႈၵေႃႉပေႃႈၵေႃႉမႄႈ တေမႃးယူႇလူၺ်ႈၵၼ်လႆႈ မၼ်းၼႂ်းႁူဝ်ပၢၵ်ႇ မၼ်းၵေႃႈႁႃၶၼ်ႁႃၶၼ်မႃးပွင်လေႃးၵၼ် မၼ်းၸင်ႇတေတဵမ်ပၢၵ်ႇ လူဝ်ႇမေႃၶျေႃႉယွမ်းတေႃႇၵၼ်လႆႈ တိူင်ႇပၢင်ႇဢုပ်ႇဢူဝ်းၵၼ် ယႃႇပေၸႂ်ႉလေႃးၽပဵၼ်ယႂ်ႇ ယႃႇဢဝ်တေႃးသမႃးတႅပ်းတတ်း မၼ်းတေယူႇလူၺ်ႈၵၼ်လႆႈ။ ၵမ်းၵေႃႈ ႁႂ်ႈၽူဝ်ဢဝ်ပႅတ်ႈ ဢဝ်ပႅတ်ႈ မိူၼ်ၼင်ႇပိူၼ်ႈလၢႆၶူဝ်းလဵင်း။ ပေႃးၸိူင်ႉၼင်ႇၼၼ် လုၵ်ႈယိင်းပိူၼ်ႈ ပိူၼ်ႈၵေႃႈလႄႇၵၼ်ဝႃႈ ယႃႇပေလႆႈပဵၼ်ယိင်းသၢမ်ၽူဝ်ၼႃႈလုၵ်ႈၼႃႈ ဢွၼ်တၢင်းတီႈတေတႄႇၼႃႈႁိူၼ်း တႅပ်းတတ်းၸႂ် ဢဝ်ၽႂ်မႃးပဵၼ်ၸူႉႁၵ်ႉ ဢဝ်မႃးပဵၼ်ပေႃႈၶွင်မႄႈ ဢဝ်မႃးပဵၼ်ပေႃႈၶွင်လုၵ်ႈ ဢဝ်မႃးပဵၼ်မႄႈၶွင်လုၵ်ႈ။ ပိူၼ်ႈႁႂ်ႈသိၵူႈၸဵၼ်ၸႃ တူၺ်းဢၵျၢင်ႉ ပိူၼ်ႈႁႂ်ႈမႃးၸွႆႈထႆၼႃး ၸွႆႈသွမ်ႈၼႃး ၸွႆႈဝၢၼ်ႇၵႃႈ ၸွႆႈပၢတ်ႇၵႃႈ ၸႃႉၸိူဝ်းၼႆႉ ထူၺ်ႈၵႃႈ ၸႃႉၸိူဝ်းၼႆႉ မႃးၸွႆႈႁႂ်ႈပၢတ်ႇၶဝ်ႈဝႃႈ တေႃႉၶဝ်ႈဝႃႈ ပေႃႉၶဝ်ႈဝႃႈၼၼ်ႉ မိူဝ်ႈၵႂႃႇပူၼ်ႉမႃး။ ၵူၺ်းၼႃႇ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၵေႃႈတူၺ်းဢၵျၢင်ႉၶႃႈ။ ပိူၼ်ႈတူၺ်းဢၵျၢင်ႉၵၼ် 1 ပီၼႄႇ ၽၢၵ်ႇပီၼႄႇ 2-3 ပီၼႄႇ ပိူၼ်ႈၸင်ႇၵွႆႈတႅပ်းတတ်းတႄႇၼႃႈႁိူၼ်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းပုၵ်ႈၼႆႉ ၼိုင်ႈဢမ်ႇပေႃးသွင်ၶႃႈ မႄႈထဝ်ႈပိူၼ်ႈတုၵ်းယွၼ်းမႃး တၢင်းႁိုင်ယဝ်ႉၼေႃႈ ၵႂၢမ်းပုၵ်ႈၼႆႉ။ ယဝ်ႉၵေႃႈ ပေႃႈထဝ်ႈတီႈယူႇတၢင်းမႄႈဝၢင်း ၵေႃႈလႆႈတုၵ်းယွၼ်းမႃးပႃး လွမ်မုၼ်တူၼ်ႈၸႂ်ပၼ်။ ဢၼ်ၼႆႉ ဢမ်ႇလႆႈသႄႉၼႄးၽႂ်ၶႃႈ တီႈပိုၼ်ၽႄႈပျႃးၼႄပၼ်ၼႆႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈဢဝ်ၵိလေႇသႃႇ ဢဝ်တၼ်ႇႁႃႇဢွၼ်ႁူဝ်ထူဝ်းတၢင်းသေလႄႈ ၵမ်းလိုၼ်းသုတ်းမႃး လႆႈပဵၼ်ႁၢင်ႈပဵၼ်မၢႆႈ လႆႈတႅၵ်ႇလႆႈယၢႆႈ ဢဝ်ၵၼ်ပဵၼ်ၽူဝ်ပဵၼ်မေး မေးတိုၵ်ႉမၢၼ်းတဵမ်တွင်ႉ ပၢႆႈပႅတ်ႈမေးထႅင်ႈ မေးၵေႃႈတုၵ်ႉၶ ၵၢၼ်ၵေႃႈဢမ်ႇလႆႈႁဵတ်း လုၵ်ႈလၢင်းၵေႃႈဢမ်ႇလႆႈၵိၼ်လႆႈယမ်ႉ ဢမ်ႇၶႂ်ႈႁႂ်ႈမၼ်းပဵၼ်ၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ လုၵ်ႈၵေႃႉပေႃႈၵေႃႉမႄႈ ၵေႃႉပွတ်းၵေႃႉတီႈၵေႃႉတၢင်းသေတႃႉၼႆၵေႃႈ လႆႈလူင်းဢလၢင်း တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေးၵေႃႈ ၼင်ႇႁိုဝ်တေလႆႈတုၵ်ႉၶႁူမ်ႈၶီ မီးႁူမ်ႈၸမ်ႉ လႆႈႁပ်ႉၶမ်ႈၽွၼ်းလီၸွမ်းၵၼ် ၵေႃႇတင်ႈပူၵ်းတင်ႈဝႆႉ တႃႇဝုၼ်ပုၼ်ႈၽွၼ်း ပဵၼ်တီႈမၼ်ႈၵိုမ်း တေႃႇလုၵ်ႈလၢၼ်ပီႈၼွင်ႉတႆးၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူးၶႃႈ။ ဝၼ်းပုတ်ႉ ထီႉ 14 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 11 ၶမ်ႈၶႃႈ။ ဝၼ်းမိူဝ်ႈၼႆႉ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပေႃးလိူၼ်ၵမ် ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပွၵ်ႈတေႃႇႁူး ပုတ်ႉ တၢင်းၵၢင်ဝၼ်းလႄႈ ၵၢင်ၶိုၼ်း ယႃႇႁူႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၵမ် ပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်းဢေႃႈ ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်း တေလႆႈလပ်းၵိၵ်ႉၶႃႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 18 လိူၼ်ၵမ်လွင်ႈ 15 ၶမ်ႈ ဝၼ်းၼၼ်ႉ တႃႇႁဝ်းတေလႆႈတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇၵဵဝ်ႇ ပိူဝ်ႈပႅတ်ႈၵၼ် တႆႈပႅတ်ႈၵၼ်ၵေႃႈ ၸုမ်ႇၸုမ်ႇ ယဝ်ႉၵေႃႈ တႆႈဢဝ်ၶိုၼ်း ဝၼ်းဢၢင်ႇၵႃႇ ထီႉ 20 လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ပဵၼ်ဝၼ်းႁူဝ်ၶဝ်ႈၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း တေတႆႈ ၼႂ်းလိူၼ်ၵမ်ၼႆႉ ၸွင်ႇလႆႈလီ လီၵူဝ်းၵႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇဝႃႈ ပွၵ်ႈတေႃႇႁူး ဝၼ်းပုတ်ႉမိူဝ်ႈၼႆႉ ပဵၼ်ဝၼ်းပႅတ်ႈ ဢမ်ႇလီတေၸႃႉ ၽႂ်ၸႃႉတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ပၢႆဢမ်ႇပေႃး ပွၵ်ႈတေႃႇႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလီၵၼ် ပိူၼ်ႈလီဢမ်ႇလႄႈ ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၸိူဝ်ႉၶိူဝ်းတႆး ဢမ်ႇလႄႈၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း မိူဝ်ႈၼႆႉ ဢမ်ႇလီတေၸႃႉ ပုၵ်းႁိူၼ်းမႂ်ႇ။ ၶိူဝ်းတႆးႁဝ်း လိူၼ်ၵမ် ပိူၼ်ႈႁဵတ်းယူႇယဝ်ႉ လိူၼ်ၵမ်ၼႆႉ လိူၼ်တေၵျၢင်ႉတေၵမ် လိူၼ် 10 ၵျၢင်ႉ 10 ၵမ် တႃႇဝုၼ်ပုၼ်ႈၽွၼ်း သၢင်ႈၵုသူဝ်ႇၽွၼ်းလီ ပႃႇရမီႇ တူဝ်ၽႂ်ၸႂ်မၼ်း ၼင်ႇႁိုဝ် ၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း တေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ ၶိူဝ်းတႆးႁဝ်း လိူၼ်ၵျၢင်ႉလိူၼ်ၵမ် တေၵျၢင်ႉတေၵမ် 10 ၵျၢင်ႉ 10 ၵမ် ထိုင်လႆႈဢဝ်မႃးပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်း ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ဝူဝ်းပႃ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵမ်ဝူဝ်းႁဝ်းမၼ်းၽေးဝႃႈ ၵမ်ၺႃးၽူႈမိူၵ်ႈ ဢဝ်လၢၵ်ႈၼၢၵ်ႈမႃးငႃႈၵိၼ်လၢႆဝႃႈ။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈၶႃႈၼေႃႈ။ ပႅတ်ႈသမ်ႉဝႃႈပဵၼ် 11 ၶမ်ႈၵေႃႈယဝ်ႉ လႃႇၸႃႇယၢမ်းၵေႃႈယဝ်ႉ ဢုတ်ႉတမယုၵ်ႉၵေႃႈယဝ်ႉ ပဵၼ်ဝၼ်းႁူဝ်ၶဝ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ၽူႈမီးပၵ်းပိူင်ယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼႃႈ ၶိူဝ်းတႆးႁဝ်းၶႃႈ ငိူင်ႉဝႄႈၶႃႈၼေႃႈ ၼႂ်းဝၼ်းပႅတ်ႈ။ ၵူၺ်းၼႃႇ ပေႃးဝၼ်းပႅတ်ႈ ၺႃးလိူၼ်မူၼ်းၼၼ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ 11 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း ဢမ်ႇလီတေၸႃႉႁဵတ်းႁႅၵ်ႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းလိူၼ်လွင်ႈ ၽႆးၸပ်းတဵၼ်းတႆႈလႆႈ လွင်ႈသုၼ်ႇလွင်ႈလၢပ်ႇ လွင်ႈၸူၵ်ႈလွင်ႈလၢပ်ႇ လွင်ႈတၢင်းမၢၵ်ႈတၢင်းမီး တႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႈမႃး ၼႃႈၵၢၼ်ၼႃႈႁိူၼ်း လႆႈၵိၼ်လိူင်ႇလူႇလိူင်ႇၵႂႃႇ ဝၼ်းတႃႇမိူဝ်းၼႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈလႆႈ ၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 17 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႉၼၼ်ႉၶႃႈ။ သွင်ဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တီႈၼွင်တႃႉမႆႈၸႂ်ၸွမ်းၼႃႇၶႃႈ။ ၵူဝ်ဝႃႈ ပီႈၼွင်ႉတႆး လႆႈတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၵူဝ်လႆႈတူၵ်းတၢင်းလူႉတၢင်းသုမ်းၵၼ် မၢင်ၵေႃႉသုမ်းငိုၼ်း သုမ်းငိုၼ်းသုမ်းၶမ်း သုမ်းႁိူၼ်းသုမ်းယေး သုမ်းဢုၵ်ႉၸႃႇပိၵ်ႉၸေး ၸႃႉၸိူဝ်းၼႆႉ ႁဝ်းႁႃမႃးၶိုၼ်း မၼ်းၵေႃႈလႆႈယူႇ။ ၵူၺ်းၼႃႇဝႃႈ ပေႃးလႆႈသုမ်းဢသၢၵ်ႈသၢႆၸႂ် ၽူဝ်လႆႈသုမ်းမေး မေးလႆႈသုမ်းၽူဝ် ၽူဝ်မေးလႆႈသုမ်းလုၵ်ႈလၢၼ် လုၵ်ႈလၢၼ်လႆႈသုမ်းပေႃႈသုမ်းမႄႈ ပၢၼ်ပေႃးပၢၼ်ပဵၼ်ၵူၼ်းႁဝ်း ၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် လႆႈတႅပ်းတိၼ်တႅပ်းမိုဝ်း လႆႈသုမ်းလိူတ်ႈသုမ်းၼိူဝ်ႉ ၸႃႉၸိူဝ်းၼႆႉ မၼ်းတေမႃးၼႂ်းၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉၶႃႈ။ ၸႃႉၸိူဝ်းၼႆႉ ပေႃးမၼ်းသုမ်းၵႂႃႇယဝ်ႉ မၼ်းတေမႃးၵုပ်းၶိုၼ်း၊ ၵူၼ်းလႆႈလူႉႁၢႆတၢႆပႅတ်ႈ တေပူၵ်းၶိုၼ်ႈမႃး ႁႂ်ႈမၼ်းၼင်ႈတုၵ်ႉသုၵ်း တေမႃးယူႇၸမ်ႁဝ်းၶိုၼ်း မၼ်းယၢပ်ႇၼႃႇ။ ၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးၶႃႈၵိၼ် ၸၢင်ႈတေႃႇတၢင်ႇ ၽေးပိူၼ်ႈဢထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်းၵေႃႈယဝ်ႉ ၽေးၵူႈသမ်ႇၵူႈလွင်ႈၼႆႉ မၼ်းတေမႃးမိူဝ်ႈလႂ် မၼ်းၸႂ်ႈၶိုၼ်းႁဝ်း တေၵႂႃႇႁႃသူ မိူဝ်ႈၽုၵ်ႈၼႃႇ ၶမ်ႈၸူဝ်ႈၼႃႇ 9 မူင်းၼႃႇ 10 မူင်းၼႃႇ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉၼႃႇ မၼ်းဢမ်ႇလႆႈဝႃႈ။ ၽေးၵိုင်ႉၵၢင်ႉၸႃႉၸိူဝ်းၼႆႉ မၼ်းတေမႃးၽႃႇပူပ်ႉၺႃးၵေႃႈ မိူဝ်ႈႁဝ်း ၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ ပေႃးလိူၼ်လပ်းမႃး ပိူၼ်ႈထိုင်လႄႉၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ သၢႆၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ် ပေႃႈမၢၵ်ႇၶႂၼ်မၢၵ်ႇႁၢၼ် မႄႈမၢၵ်ႇၶႂၼ်မၢၵ်ႇႁၢၼ် ယၵ်ႉတူၺ်းငဝ်း တီႈလႆႈမႃးၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း တၢၼ်ႇတီႈလႆႈလူႉႁၢႆတၢႆပႅတ်ႈၵၼ်ၵေႃႈ မွၵ်ႈၸဵပ်း တၢၼ်ႇၸဵပ်းၼမ်ၵေႃႈလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေဢမ်ႇတူၵ်း တၢင်းလူႉတၢင်းသုမ်း ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတေပူၼ်ႉလႆႈ ၼႂ်းၽွင်းယၢမ်းၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ။ ၸိူဝ်းၸႃႉၵိူတ်ႇပီမႃႉၶမ်း ၼႂ်းပီၵေႃးၸႃႉ 1387 ၶု ပီၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉ ဢၢင်ႇၵႃႇလႄႈ ၸၼေႇသတိ လွင်ႈၽေးၶိူင်ႈၸၢၵ်ႈပႃး ထိုင်ၽွင်းယၢမ်းလိူၼ်လပ်းမႃး ႁႂ်ႈလႆႈၵူဝ်းၵႂၢႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ယဝ်ႉၵေႃႈ ပၢႆပေႃးတီႈတၢၼ်ႇလီၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၶဝ်တိုၵ်ႉတူၵ်းယူႇၼႂ်းထွင်ႇၼႂ်းၶွၵ်ႈၼႄႇ ၸႃႉၸိူဝ်းၼႆႉ ဢွၵ်ႇထွင်ႇဢွၵ်ႇၶွၵ်ႈမႃး တေလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၸင်ႇၵွႆႈၶဝ်ႈႁိူၼ်းၶဝ်ႈယေး ၸင်ႇၵွႆႈမႃးယူႇၸွမ်းလုၵ်ႈၸွမ်းမေး ၸႃႉၸိူဝ်းၼႆႉ လိူၼ်လပ်းတႆႈပႅတ်ႈ။ ယဝ်ႉၵေႃႈ တၢၼ်ႇလီၵႅတ်ႇၶႄဝႆႉဢွၼ်တၢင်း ပေႃးၽွင်းယၢမ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇၶိုၼ်ႈ ပေႃးလႅၵ်ႈလၢႆႈပီပိုင်ႈပီဢိင်ယဝ်ႉ တေယဵၼ်းၵႂႃႇပဵၼ်ပီမႃႉၶမ်း ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူးပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ၶႅၼ်းတေႃႈလႆႈၵႂႃႇပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၼႂ်းလိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ တီႈ 18 ၼႆႉၶႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶုမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸွတ်ႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇလႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တွႆႇသၢႆမၢႆၽူင်း ဢုပ်ႇဢူဝ်းလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ မိူဝ်ႈၽုၺ်ႇၵႂၢမ်းၵေႃႈ ဢုပ်ႇလၢတ်ႈတိူင်ႇပၢင်ႇ ဢိတ်းဢိတ်းဢွၼ်ႇဢွၼ်ႇ ပေႃးမၼ်းၸူဝ်ႈယၢဝ်းၶၢဝ်းႁိုင်ဢိတ်းၼိုင်ႈ ယွၼ်ႉတေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸွတ်ႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸွတ်ႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸွတ်ႇတီႈမႂ်ႇၶႃႈ။ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸွတ်ႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တီႈၵၢၼ်တီႈၵျွင်းတီႈယၢမ်း ၵႂႃႇပုၵ်ႈၸွတ်ႇၵူႈမိူဝ်ႈၵူႈပွၵ်ႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ။ ပီႈၼွင်ႉတၢင်းၸွမ်တွင်း ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸွတ်ႇၵူဝ်းၵွႆႇတီႈလဵဝ်ၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸွတ်ႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တႃႇတီႈတေၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ၵျႃႇသပတေး ဝၼ်းၽတ်းတီႈ 15 ၸၼေႇ ဝၼ်းသဝ်တီႈ 17 ၶၢႆႉတီႈယူႇတီႈၵိၼ်လႄႈ လဵင်ႉၸဝ်ႈတီႈၸဝ်ႈတၢင်း လႆႈလီၼႃႇၶႃႈ။ သိုဝ်ႉလူတ်ႉလႃးၵႃးၶီႇၵေႃႈ လႆႈလီၼႃႇၶႃႈ။ ၼႂ်းၽွင်းယၢမ်း လိူၼ်ၵမ်လွင်ႈၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈလိူၼ်ၵမ်တေၵႂႃႇလပ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ၼႆႉယဝ်ႉ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸွတ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆႇ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸွတ်ႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸွတ်ႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈလၵ်ႉထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸွတ်ႇတီႈၼၼ်ႈၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ။ ၸိူဝ်းၸႃႉယူႇယၢၼ်ၵႆ ပုၵ်ႈၸွတ်ႇၵမ်းၵေႃႈ ပုၵ်ႈၸွတ်ႇဝႆႉၵမ်းၼမ်ၼမ် ၵူဝ်ဢမ်ႇတၼ်းၶိုတ်းပိူၼ်ႈ မၼ်းယူႇယၢၼ်ၵႆ ၽိူဝ်ႇၽိူဝ်ႇတေလႆႈၽိတ်ႈပၢင်း မိူဝ်းဝႆႉပၼ်ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸွတ်ႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵၢင် မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸွတ်ႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ၸူမ်းၼႃႇပေႃႈၸေးလေး ဢမ်ႇလႆႈၵႂႃႇပုၵ်ႈၸွတ်ႇၵႆယဝ်ႉ။ ၸူမ်းၸွမ်းပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ။ မိူဝ်ႈလဵဝ်ၵႂႃႇပုၵ်ႈၸွတ်ႇတီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸွတ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉမိူင်းငၢႆး တႆးၵေႃႉႁဝ်းမၼ်းယုမ်ႇ ပေႃႈၸေးလေးဝႃႈ တီႈၼၼ်ႈတီႈၼႆႈဢမ်ႇမီး မၼ်းၵိုင်ႉၵၢင်ႉၵႂႃႇပုၵ်ႈၸွတ်ႇ မၼ်းဢမ်ႇပႆႇဢွင်ႇၶႃႈ။ ႁဝ်းၶႃႈတႄႉဢွင်ႇယဝ်ႉဝႃႈ လူတ်ႉလႃးၵႃးၶီႇၵေႃႈမီး တီႈလိၼ်တီႈႁိူၼ်းၵေႃႈမီးယဝ်ႉဝႃႈ။ ၸူမ်းၸွမ်းၶႃႈ။ ဢၼ်ၼႆႉ ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉလူး။ မိူဝ်ႈလဵဝ် လႄႇလႂ်ပၢတ်ႇလႂ် ပိူၼ်ႈၵေႃႈမႃးပုၵ်ႈၸွတ်ႇ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပိူၼ်ႈမႃးပုၵ်ႈၸွတ်ႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပိူၼ်ႈမႃးပုၵ်ႈၸွတ်ႇၵၼ်တီႈၼႆႈၼေႃႈ။ သႅင်ႇၶၢႆၶူဝ်းလူႇဝႃႈ တီႈၼၼ်ႈတီႈၼႆႈဝႃႈ လႄႇၶၢႆၸွမ်းၶႄႇၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလဵတ်ႈလွင်ႈလၢတ်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈမိူၼ်ၼင်ႇၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်း ဝိုတ်ႉဝိုတ်ႉ ပိုၼ်းလဵၼ်ႈသဵတ်ႈ ၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ဢၼ်ၼႆႉပဵၼ်သၢႆမႁႃႇမႅတ်ႉတႃႇ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၵျူၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ် ၽိူဝ်ႇၽိူဝ်ႇတေလူင်းဢၢင်းလႆႈ တေလႆႈတူၺ်းဝၼ်းလီဝၼ်းမျၢတ်ႈ ဝၼ်းထုၼ်းလူင်းဢၢင်း ၵိၵ်ႈၵဵၼ်ပဵၼ်သႆႈတဵၼ်း ၵျူၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ယဝ်ႉ မႃးၵိၵ်ႈပဵၼ်လႅမ်ႈတဵၼ်း ပဵၼ်လႅမ်ႈတဵၼ်း ၵျူၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ်ထႅင်ႈ။ ၼင်ႇႁိုဝ်ၽူႈလႂ်ပုၵ်ႈၸေႃႇၵူဝ်းၵႂၢႆႇ ႁူဝ်တဵမ်ႁိူတ်ႇ ႁၢင်ႈတဵမ်ႁႅင်း တၢင်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ တၢင်းယူႇလီမၢၵ်ႈမီး ၼင်ႇႁိုဝ် လီယဝ်ႉတေလီထႅင်ႈ မီးယဝ်ႉတေမီးထႅင်ႈ ထုၵ်ႇယဝ်ႉတေထုၵ်ႇထႅင်ႈ တၢင်းပဵၼ်ယူႇပီႈၼွင်ႉတႆး တေလႆႈလႅၵ်ႈလၢႆႈယုၵ်ႉယွင်ႈ လီသေဢွၼ်တၢၼ်းသေၵဝ်ႇ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ်ႇ မိူင်းၽၢင်ၼႆႉ ပုၵ်ႈၸေႃႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆ ၵႂႃႇပုၵ်ႈၸေႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇပုၵ်ႈၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈဝၢၼ်ႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈမီးလွင်ႈတၢင်းတွင်ႈထၢမ်ဢိတ်းၶႃႈဢေႃႈ။ လႆႈလုၵ်ႈ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇမႄႈၸူႉဢေႃႈ။ ဝႃႈလႆႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ပေႃးတေၵႂႃႇလူင်းၼႃႈၵၢၼ်မႂ်ႇ ဝၼ်းလႂ်လီလီၼႆဢေႃႈ။ ပေႃႈလဵင်ႉၵိူတ်ႇဝၼ်းသင်လႃႇ။ ၶႃႈၵိူတ်ႇဝၼ်းတၼင်းၼူၺ်ႇ ဝၼ်းတိတ်ႉဢေႃႈ။ ၼၢင်းၼူၺ်ႇ ဝၼ်းတိတ်ႉ ဝၼ်းထီႉ 15 လုၵ်ႈ ၵျႃႇသပတေး ဝၼ်းၽတ်းထီႉ 15 ၶႅမ်ႉၼႃႇလုၵ်ႈ။ ဢေႃႈ ပေႃးပိူၼ်ႈၶႂ်ႈလူင်းမိူဝ်ႈလဵဝ်ၼႆတႄႉ ပႆႇမီးဝၼ်းလႂ်ၶႃႈၼေႃႈ၊ မီးပုၼ်ႉၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈဝႃႈႁိုဝ်။ မိူဝ်ႈၶဝ်ဝႃႈႁႂ်ႈမိူဝ်ႈၽုၵ်ႈၼႆၶႃႈဝႃႈၼၼ်။ ပေႃးမိူဝ်ႈၽုၵ်ႈ လုၵ်ႈၵေႃႈၵီႈလိတ်ႈၵႄႈၶႆလႄႈလုၵ်ႈ၊ လုၵ်ႈၵေႃႈၵီႈလိတ်ႈၵႄႈၶႆ ႁဝ်းလၢႆယၢမ်းမၼ်းၼႃႇလုၵ်ႈၼေႃႈ။ ဢေႃႈ ပေႃး ပႆႇလႆႈမိူဝ်ႈၽုၵ်ႈၵေႃႈ ဝၼ်းထီႉ 15 ပုၼ်ႉၶႃႈၼေႃႈ။ ပေႃးၸိူင်ႉၼင်ႇဝႃႈ ပေႃးပိူၼ်ႈႁႂ်ႈလူင်းၼႆၵေႃႈ ၵွပ်ႈပိူဝ်ႈၼႃႈၵၢၼ်ၼၼ်ႉၼႆၼေႃႈ လုၵ်ႈၼေႃႈ။ မၢင်ထီႈ ဢေႃႈ ပိူၼ်ႈၵေႃႈ ဢၼ်ၼၼ်ႉၼၼ်ႉၼႆၵေႃႈ ႁႂ်ႈလုၵ်ႈႁဵတ်းၶိင်ႇၼႃႇလီႇ ၵွင်းမွင်းယၢမ်းဝႃႈ ဢွၼ်တၢင်း 9 မူင်းၵၢင်ၼႂ်ၼႃႇ။ ဢေႃႈ ၵႂႃႇႁႅၵ်ႈ ဢေႃႈ ႁႅၵ်ႈ ပေႃးပဵၼ်မိူဝ်ႈၽုၵ်ႈၼေႃႈ ဢၢင်ႇၵႃႇတီႈ 13 ၼႆၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးပိူၼ်ႈႁႂ်ႈႁႅၵ်ႈ ၼင်ႇၼၼ် ၶိုၼ်းလႄႈ မွင်ပွၵ်ႈငၢၼ်းပိူၼ်ႈႁိပ်ႈၼႅတ်ႈၼေႃႈ လုၵ်ႈၼေႃႈ။ ဢေႃႈၶႃႈ ပေႃးပိူၼ်ႈပႂ်ႉလႆႈၵေႃႈ မွၵ်ႈဝၼ်းထီႉ 15 ဝၼ်းထီႉ ပုၼ်ႉၼႆၶႃႈၼေႃႈ။ 15 ဢေႃႈၶႃႈလုၵ်ႈ ပေႃးပိူၼ်ႈပႂ်ႉဢမ်ႇလႆႈၵေႃႈ ဝၼ်းထီႉ 13 ၵူၺ်းၼႃႇ လုၵ်ႈတေလႆႈလူင်း ဢွၼ်တၢင်း 9 မူင်းၵၢင်ၼႂ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႈၸေႃႇတဵၼ်းလႂ်လႃႇ ပေႃႈလဵင်ႉ။ ဢေႃႈ ဝဵင်းၵုမ်ၵၢမ်ႁေ မၢင်ပွၵ်ႈၵေႃႈ ဝတ်ႉၽြႃးသိင်ၶႃႈဢေႃႈ။ ႁူႉမူတ်းဢႃႈၼေႃႈ ဝဵင်းၵဵင်းမႆႇၼႆႉၼေႃႈ။ ဢေႃႈၶႃႈ။ ယိၼ်းလီ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတိုဝ်းတွၼ်းၼႃႈလုၵ်ႈ။ ဢေႃႈၶႃႈ ၸူမ်းၶႃႈ ပေႃႈၸေးလေးၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ဢေႃႈၶႃႈ။ မႂ်ႇသုင်ၶႃႈပေႃႈ။ ဢၼ်လုၵ်ႈတေလႆႈတဵၼ်းဝၼ်းလႂ်လီၶႃႈပေႃႈ။ လုၵ်ႈၵိူတ်ႇဝၼ်းႁၢင်လုၵ်ႈ။ လုၵ်ႈပဵၼ်ဝၼ်းသၵျႃႇ။ ဝၼ်းထီႉ 15 ၸူၵ်ႈလၢပ်ႈ ၸူၵ်ႈလၢပ်ႈ ဝၼ်းထီႉ 15 ဝၼ်းထီႉ 13 ၼေႃႈ။ 13 လိူၼ် လပ်း 15 လိူၼ်မူၼ်း မိူဝ်ႈလႂ်ၶႃႈၼၼ်ႉပေႃႈ။ လိူၼ်လပ်း ဝၼ်းထီႉ 18 တႂ်ႈ 8 လုၵ်ႈ 18 တႂ်ႈ 8 ဝၼ်းထီႉ 20 တႂ်ႈဢဝ်ၶႃႈဢေႃႈ။ ဢေႃႈၶႃႈ လႄႈ ၵူၼ်းဝၼ်းၸၼ်ၼႃႇလုၵ်ႈပေႃႈ။ ၵူၼ်းဝၼ်းၸၼ်ၵေႃႈ တႂ်ႈ 13 ဢႃႈ ၸူၵ်ႈလၢပ်ႈလုၵ်ႈ 13။ လုၵ်ႈၶႃႈတႂ်ႈ 15။ ဢေႃႈၶႃႈ ဢေႃႈၶႃႈ။ ဝၼ်းသုၵ်း ပေႃးတၼ်း 13 ၵေႃႈ တႂ်ႈ 13 ဝၼ်းလဵဝ်ၵၼ်ၵေႃႈလႆႈလုၵ်ႈ ဢၢင်ႇၵႃႇတီႈ 13 ၼေႃႈ။ ဢေႃႈ ဝၼ်းၽလိတ်ႈ ယူႇၸွမ်းၵၼ် ဝၼ်းၸၼ် ၵပ်းဝၼ်းသုၵ်းၶႃႈၼေႃႈ။ လႆႈ လႆႈ လႆႈ။ ဢေႃႈ လႆႈ လႆႈ လႄႈၵေႃႈ တီႈ 13 တႂ်ႈၽွမ်ႉၵၼ်ၼေႃႈ။ လႄႈၵေႃႈ ပီၼႆႉပဵၼ်ႁိုဝ်ၽွင်ႈၶႃႈ 6 ပီ 6 ၵဝ်ႇၼႆႉပေႃႈ ၵူၼ်းဝၼ်းသုၵ်း။ လီၶိုၼ်ႈၶႃႈဢေႃႈ သွၵ်ႈၵျႃႇဝၼ်းသုၵ်းၵူၺ်းၼႃႇ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်လုၵ်ႈ။ ယႃႇပေဢဝ်ငိုၼ်းဝႆႉၸွမ်း ဝၼ်းၸၼ် ဝၼ်းၸၼ်ၼႆႉ တေပဵၼ်ၽူႈမီးဝူတ်ႈၵၢမ်ႇတီႈလီထူၼ်ႈဢေႃႈဝႃႈ ဝၢႆးသၢင်းၵျၢၼ်ႇၶိုၼ်ႈၼႃႇ။ ဢေႃႈ ၵူၺ်းၼႃႇ ႁၢင်ႈထိင်းႁၢင်ႈၽၢင် တၢင်းႁၢင်ႈလီ လႅပ်ႈလဝ်ႈပၼ်ၵူၼ်း ႁႂ်ႈၽႂ်ယၵ်ႉတူၺ်း ဢမ်ႇၸႂ်ႈဝႃႈ ၸွမ်းၸႂ်ၵူႈလွင်ႈ ဢမ်ႇလီၼႃႇ။ ယႃႇပေၸႂ်ၸူႉၸႂ်ၼမ် ၵႅတ်ႇလႅၼ် ၵႅတ်ႇလႅၼ် ဢၢႆႁွမ် တၢင်းႁၢင်ႈလီ တၢင်းႁၵ်ႉၼေႃႈ။ ႁဝ်းၵေႃႈတေလႆႈၸႂ်ႉၸၢမ်ငိုၼ်းၶမ်း တီႈၼမ်ၶိုၼ်ႈၼေႃႈ။ ၶႃႈ လွင်ႈၼႃႈႁိူၼ်းၵေႃႈ လီယူႇၼေႃႈ ပေႃႈၼေႃႈ။ လီဢႃႈ လီဢႃႈ လီၶႃႈၼေႃႈ။ လီၶိုၼ်ႈ ၼွင်ႉပဵၼ်ဝၼ်းသုၵ်း ၵေႃႈ ပေႃႈၸဝ်ႈႁိူၼ်းပဵၼ်ဝၼ်းၸၼ်ၼႆႉ။ ၼၼ်ႉၼႃႇ ႁၢင်ႈၽၢင် သူပ်းမေႃဢႃႈ ၼႃႈမေႃယုမ်ႉလႆႈ မၼ်းတေလႆႈမႃး ၵွပ်ႈပိူဝ်ႈဝႃႇၸႃႇၼမ်ႉၵႂၢမ်းမၼ်း ၵေႃႈတေပဵၼ်ၽူဝ်ႁဝ်းၼၼ်ႉၼႃႇ။ ဢေႃႈၶႃႈ။ တႃႇတီႈလွင်ႈလီလီ ဢၼ်လႂ်ပဵၼ်လွင်ႈၵိၼ်ထႃႉလႃႇထႃႉ ဢၢႆႁႅင် တီႈမၼ်းတေႁဵတ်းႁႂ်ႈပိူၼ်ႈတႅၵ်ႇၽေတႅၵ်ႇယၢႆႈၵၼ်ၼၼ်ႉ ႁဝ်းၵေႃႈဢမ်ႇလူဝ်ႇလၢတ်ႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီ မၼ်းတေလႆႈမႃး ၵွပ်ႈပိူဝ်ႈဝႃႇၸႃႇၼမ်ႉၵႂၢမ်းမၼ်းၼေႃႈ။ ဢေႃႈၶႃႈ ဢေႃႈ။ ၶႃႈ ၵွပ်ႈပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ တီႈဝဵင်းၵုမ်ၵၢမ်ဢေႃႈ။ လႆႈ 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 ဢူဝ်ႇၵႃႇ လႆႈၼႃႇ မီးၸူၵ်ႈမီးလၢပ်ႈ မၢၵ်ႈမီးလီ ပဵၼ်ၵတ်းယဵၼ်တူဝ်တွၼ်းလုၵ်ႈ။ ဢေႃႈၶႃႈ ၸူမ်းၼမ်ၶႃႈ မႂ်ႇသုင်ၶႃႈ ဢေႃႈၶႃႈ။ ဢေႃႈ ဢူး ဢၼ်တီႈယွၼ်းထူဝ်းမႃးထၢမ်ဝႃႈ ဢၼ်ဢူးၶႂ်ႈဢွၵ်ႇလူတ်ႉၸိူင်ႉၼႆဢႃႈ ၶႂ်ႈတူၺ်းဝၼ်းလီၸိူင်ႉၼႆၵႃႈ။ လူဝ်ႇ လူဝ်ႇ မႄႈလဵင်ႉၵိူတ်ႇဝၼ်းႁၢင်ႈလႃႇၼၼ်ႉ။ ဝၼ်းၸၼ်ဢေႃႈၶႃႈ။ ၸၼ်ၼၢင်းလႃႇ ဝၼ်းၸၼ် ဢွၵ်ႇဝၼ်းသဝ် ထီႉ 17 ၸၼ်ၼႆႉ ဝၼ်းသဝ် ထီႉ 17 လႆႈလီၼႃႇ။ ဢေႃႈၶႃႈ ဢေႃႈၶႃႈ ဝၼ်းသဝ်ၼေႃႈ။ ဝၼ်းၸၼ်ၼႆႉ ဝၼ်းသဝ် ထီႉ 17 ယႃႇပေၸႂ်ႉသီလႅင်ၼေႃႈ။ ဢေႃႈၶႃႈ။ တၢင်းမႄႈသၢႆၼႆႉ ယူႇတၢင်းလႂ်ၼႆႉ။ ယူႇမႄႈသၢႆဢေႃႈၶႃႈ။ ဢူဝ်ႈ ပုၵ်ႈၸေႃႇတဵၼ်းတီႈလႂ်လႃႇ။ ဢၼ် ၼႂ်းၸၼ်ႉတိင်ႇၸၼ်ႉၵွင်။ ဢေႃႈ ဢၼ်ၵမ်ႇပူးၸႃးတဵၼ်း ဢၼ်တီႈသၼ်ၵွင် ဢေႃႈ။ ဢေႃႈ တီႈသၼ်ၵွင် တီႈႁူၺ်ႈၶႆႉ သၼ်ၵွင် မႄႈလဵင်ႉၸၼ်တဵင်ႈၼႃႇ။ ဢေႃႈ ၸႂ်ႈၶႃႈ။ ဢိူဝ်ႈ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢိူဝ်ႈ ဝႃႈႁိုဝ်လုၵ်ႈ။ တီႈမိူဝ်ႈၶမ်ႈဝႃး တီႈၶႃႈတႆႈယွၼ်းၸူၵ်ႈယွၼ်းလၢပ်ႈၼႆႉၼႆႉ ဢၼ်တီႈၽၢႆႇၶႂႃမိုဝ်းၼႆႉ မၼ်းတႅၵ်ႇဝိုၼ်ၶဝ်ႈတႅၵ်ႇထႅင်ႈဢေႃႈ။ ပဵၼ်ပုၼ်ႈၽွၼ်းလီၶႃႈ လႅမ်ႈၸေးလိူင်ၼေႃႈ။ ဢေႃႈၶႃႈ မၼ်းဝိုၼ် ဢေႃႈ ပဵၼ်ၵူႈပဵၼ်ၵူႈလူင်း ၽၢႆႇႁႃၽၢႆႇသၢႆႉဢေႃႈ။ ဢိူဝ်ႈ လီ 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 မၢၵ်ႈမီးလီ ပဵၼ်ၵတ်းယဵၼ်တူဝ်တွၼ်းၼေႃႈ။ ၵၢမ်ႇၸတႃႇဝႃႇသၼႃႇ တေလႆႈတုၵ်းယွၼ်း ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇၵႂႃႇၼႃႈၼႃႈ။ ဢေႃႈ ဢေႃႈၶႃႈ ဢၼ်ပဵၼ်ဢၼ်လီၶႃႈၼေႃႈ။ ဢူဝ်ႈ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပေႃးႁဝ်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်တွၼ်း ႁဝ်းၵေႃႈ ၵၢၼ်သိုပ်ႇၵုသူဝ်ႇႁဝ်းၵေႃႈ လူဝ်ႇၸေႇၸေႇမေးမေး တၢင်းၽူဝ်တၢင်းမေး ယႃႇႁဵတ်းႁဵတ်းၵိုတ်းၵိုတ်းၼေႃႈ။ ဢေႃႈ ဢမ်ႇၵိုတ်းၶႃႈ တင်ႈတႄႇၼႆႉမႃးၵေႃႈ ႁဵတ်းၵႂႃႇႁဵတ်းၼႆတိၵ်းတိၵ်းဢေႃႈ။ လီဢေႃႈ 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 ၼေႃႈ။ ၵွပ်ႈၵူႈၸဝ်ႈတီႈလႂ်မႃးၶႃႈလႃႇ။ တီႈၼမ်ႉမေႃႇသၢဝ်းဝႃးၶႃႈဢေႃႈ။ ဢိူဝ်ႈ လႆႈ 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 ၵူဝ်ၵႆႇတႆႈတႃႇသေႇၼေႃႈ ၼင်ႇ ဢေႃႈ လုၵ်ႈၸၢႆးၶႃႈၵေႃႈ ဝႃႈငၢႆႈထွမ်ႇၵႂၢမ်းယူႇၶႃႈ။ ဢိူဝ်ႈ လီၼႃႇ လီၼႃႇ လုၵ်ႈၼေႃႈ။ ဢေႃႈၶႃႈ လုၵ်ႈၸူမ်းၸွမ်း။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢိူဝ်ႈ ဝႃႈႁိုဝ်။ ၶႃႈႁဝ်းပဵၼ်ၵူၼ်းဝၼ်းပုတ်ႉ ပေႃးလိူၼ် 3 ၼႆႉ တေဢဝ်လူတ်ႉၶိူင်ႈၼႆ တေဢဝ်ဢွၵ်ႇလႆႈဝၼ်းလႂ်ၶႃႈ။ လိူၼ်ၵမ်ၼႆႉ ဢမ်ႇတၼ်းၼႄႇ။ ၼႆႉ လိူၼ်ၵမ်ၼႆႉ ၵူၼ်းဝၼ်းပုတ်ႉဢေႃႈ လဵဝ်လိူၼ် ပဵၼ်ႁၢင်ႈ ပဵၼ်ႁၢင်ႈလႆႈ ၸိူဝ်းဝၼ်းထီႉ 15 15 လႄႈ 17 ၼႆႉ လႆႈလီၼႃႇ။ ဢေႃႈၶႃႈ ဢဝ်သီႁၢင်ႈၶႃႈၼၼ်ႉၵေႃႈ။ ဢိူဝ်ႈ ၽူဝ်ႁဝ်းဝၼ်းၼႆႉႁၢင်ႈလႃႇ။ ၽူဝ်ပဵၼ်ၵူၼ်းဝၼ်းဢင်းၵၢၼ်းဢေႃႈ။ ဢိူဝ်ႈ ဝၼ်းဢင်းၵၢၼ်း ဢၢင်ႈသင်ႇၶေႇၼႆႉ ၵႃးယႂ်ႇ။ ၵႃးယႂ်ႇလႆႈဢဝ်ၶႃႈ သင်ႇၶေႇဢေႃႈ။ ၵိုတ်းထႅင်ႈသင်ႇၶေႇ ဢဝ်သီလႅင်ၶႅမ်ႉၼႃႇၶႃႈ လႅင်ယူဝ်းယူဝ်းၼႃႇ။ ဢေႃႈၶႃႈ။ ဢိူဝ်ႈ တၢင်းၽူဝ်တၢင်းမေး ယူႇၸွမ်းၵၼ် တေလႆႈသုၶၶျၢမ်းသႃႇ ယူႇလီမၢၵ်ႈမီးၵၼ်ၼေႃႈ။ ဢေႃႈၶႃႈ။ လုၵ်ႉၸွတ်ႇတဵၼ်းတီႈလႂ်လႃႇၼႆႉ။ ဝတ်ႉၽြႃးသိၼ်ဢေႃႈ။ ယူႇၵဵင်းမႆႇၼႆႉႁႃႉၼႄႇ။ ဢေႃႈၶႃႈ ယူႇမႄႈလိမ်းၼႆႉၶႃႈ ႁဵတ်းသူၼ်မွၵ်ႇဢေႃႈ။ ဢႃႈ လူဝ်ႇ လူဝ်ႇ မႄႈလဵင်ႉသူၼ်မွၵ်ႇၼေႃႈ။ ဢေႃႈၶႃႈ။ လီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်းလုၵ်ႈ ယိၼ်းလီၸူမ်းၸွမ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ဢေႃႈ ၶႃႈ ပဵၼ်လုၵ်ႈဝၼ်းသုၵ်း ပဵၼ် ဢႃႇသၢၵ်ႈ 28 ၶူႈ 28 ၶူႈၼႆႉ 28 ဢေႃႈၶႃႈ။ ဢေႃႈ ဢေႃႈ တေလႆႈတႆႈတဵၼ်းမိူဝ်ႈလႂ်ၶႃႈ ဢမ်ႇႁူႉၼႃႇ။ ဢဝ်ဝၼ်းထီႉ 15 ၼႆႉ ၶႅမ်ႉၼႃႇလုၵ်ႈ ဝၼ်းထီႉ 15 ၵျႃႇသပတေး ဝၼ်းၽတ်းထီႉ 15 ဢေႃႈ ဢဝ်လႅမ်ႈၸေး ၽိူၵ်ႇ မိူဝ်ႈၽုၵ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပုၵ်ႈၸွတ်ႇလႂ်မႃးၶႃႈလႃႇ။ တီႈၼႃႈၵျွင်းၼမ်ႉႁူးဢေႃႈ။ ဢေႃႈ ၼႃႈၵျွင်းၼမ်ႉႁူးၼႆႉၼေႃႈ တႆးၵၢင်ၼႂ် လႆႈၵၢင်ၶမ်ႈလီ ပေႃးတၼ်းၵၢင်ၼႂ်။ ဢေႃႈ လႄႈၵေႃႈ ပေႃးမိူၼ်ၸိူင်ႉဝႃႈ ပေႃးဝၢႆႇၼႃႈတြႃးၼႆ တၢင်းသၢႆႉမိုဝ်းၶႃႈ ၶႂႃမိုဝ်းၶႃႈ။ သၢႆႉမိုဝ်းဢေႃႈ လႅမ်ႈၸေးၽိူၵ်ႇဝႆႉသၢႆႉမိုဝ်းႁဝ်းၶႃႈ ပေႃးဝၢႆႇၼႃႈၶဝ်ႈႁႃၶဵင်ႇၽြႃးၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၶႃႈ လႄႈၵေႃႈ ဢၼ်တီႈ ဢၼ်ၼႆႉပဵၼ်တႆးတႃႇၶွပ်ႈၶူဝ်းၼႃႈႁိူၼ်းၼႆႉ။ လႆႈ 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 တေပွင်လွၵ်းၵၼ် လႆႈ တႃႇႁဝ်းယူဝ်းယူဝ်းၵေႃႈလႆႈၼေႃႈ။ ဢေႃႈ ဢေႃႈ။ မၼ်းပဵၼ်ၼၢမ်ႇသထေးၶႃႈ ဝၼ်းထီႉ 15 ၼေႃႈ။ ဢေႃႈၶႃႈ ဝေႇလႃးလၢႆမူင်းႁႃႉ။ ပေႃးၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈဢွၼ်တၢင်း 9 မူင်း ပေႃးၵၢင်ၶမ်ႈ 7 မူင်း 9 မိၼိတ်ႉဢေႃႈ။ ဢေႃႈၶႃႈ ၸူမ်းဢေႃႈၶႃႈ။ ၶႃႈ မႂ်ႇသုင်။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တႃႇတေႁၵ်ႉၽူႈယိင်းၸိူင်ႉၼင်ႇမႂ်း ၼႂ်းၸူဝ်ႈပၢၼ်ၵဝ် ဢမ်ႇဝူၼ်ႉထိုင်ယဝ်ႉ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သီႇၵေႃႉ ၸႂ်ပေႉမႃးၼမ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ပီႈၵေႃႈ မၼ်းၼၢင်းယႃႉၵဝ်လူလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉၵေႃႈလႆႈလူလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်လူလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉၵေႃႈလႆႈလူလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ဢေႃႈၶႃႈ ၸူမ်းၸွမ်းၵူမ်ႈၶွမ်းၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၵူႈၸဝ်ႈၵူႈပႃး ၸူမ်းၸွမ်းဢၼုမေႃးတၼႃႇတေႃႇပီႈၼွင်ႉဢမျႃးၶႃႈ ၵၢမ်ႇၸတႃႇဝႃႇသၼႃႇ ႁူပ်ႉထူပ်းထိုၵ်ႇၺႃး လႆႈလီသေဢွၼ်တွၼ်းသေၵဝ်ႇ လႆႈပုၵ်ႈၸေႃႇၵူဝ်းၵႆႇ တႆႇမႃးၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မဝ်ႇၵႃႈၵဵဝ်ႇၸႃး လႆႈပဵၼ်သႅင်ၽႆးထွင်ႇ ပိူင်ပၼ်ပီႈၼွင်ႉဢမျႃးၶႃႈ။ မွၵ်ႇလၢတ်ႈတၢင်းၼႆႉ ႁဝ်းလႆႈဢွင်ႇဢဝ်ပွတ်ႈၸေးလေး လႆႈတီႈလိၼ်ဢဝ်ပွတ်ႈၸေးလေး လႆႈလူတ်ႉလႃးၵႃးၶီႇဢဝ်ၶႃႈ ပၼ်ပဵၼ်ၵူၼ်း လႆႈၸိူဝ်းၵိၼ်ၸိူဝ်းယူႇ လႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၶၢတ်ႇယူႇၶၢတ်ႇၵိၼ်ဢဝ်ပွတ်ႈၸေးလေး ၵေႃႈပဵၼ်ဢၼ်ၸူမ်းၸွမ်းၶႃႈ။ ၵုသူဝ်ႇဢၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃးႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈၵေႃႈ ယႃႇပေလႆႈတူၵ်းယၢပ်ႇတူၵ်းၵိၼ်း လုၵ်ႈလၢၼ်ၸၢႆးယိင်းၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်း လူင်းဢလၢင်းၵေႃႈ မႅတ်ႈၼၢတ်ႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃးႁႂ်ႈထွၵ်ႈ မျွၵ်ႈပၼ်တႃႇသေႇ ႁႂ်ႈလႆႈၵုၵ်ႉ ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈၵူႈပၢတ်ႈပၢတ်ႈၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတီႈယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇၶႃႈ ပုၵ်ႈၸေႃႇ ဢႃႇၵူဝ်းမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵျီးထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵႂႃႇပုၵ်ႈၸေႃႇတီႈထႅင်ႈၽၢႆႇၼိုင်ႈၼၼ်ႉၶႃႈ။ ဢမ်ႇၼၼ်ၵေႃႈ ထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၵေႃႈလႆႈ တီႈသႅင်ႇၼွင်ႉၼၢင်းပေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ မိူဝ်းၽုၵ်ႈတေၵႂႃႇ ပုၵ်ႈၸေႃႇမႃးတႆႈၵၢင်ၶမ်ႈ ပေႃးၸေးလေး ပီႈၼွင်ႉမိူင်းပူး မိူင်းပဵင်း မိူင်းၵူင်း မိူင်းလဵၼ်းၶႃႈ ပီႈၼွင်ႉႁဝ်းၶႃႈ တၢင်းပုင်းထုၼ်ႇၼေႃႈ မႃးပုၵ်ႈၸေႃႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ ယူႇတီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈယၢမ်ႈႁဝ်းၵႂႃႇ တီႈႁဝ်းၶႃႈယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ ႁႂ်ႈၵႂႃႇပုၵ်ႈၸေႃႇတီႈၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉ ပုၵ်ႈၸေႃႇတီႈၼၼ်ႈ ပီႈၼွင်ႉတၢင်းၵဵင်းႁၢႆးၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇမိူဝ်ႈၽုၵ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈသွမ်ႇထဝ်ႈ ပိူၼ်ႈတေလႄႇၵၼ်ၼုင်ႈၶူဝ်းလဵင်းသီသွမ်ႇၼုမ်ႇဝႃႈ သီလႅင်ဝႃႈ သီၶၢဝ်ပိူင်မၢၵ်ႇၸွၵ်း သီၶမ်းဝႃႈ သီၶဵဝ်မုၼ်ႇထဝ်ႈမုၼ်ႇၼုမ်ႇ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃႇ ပိူၼ်ႈၶဝ်ႈၵႂႃႇၼႂ်းသွင်ႇၾႆး ဢဝ်ၶီႈတဝ်ႈၼႂ်းမုၵ်ႉၽြႃးဢိတ်းဢွၼ်ႇ တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၺႃႇဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးလႄႇၵၼ် ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ႇဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ ၼႂ်းဝဵင်းပူႇၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ တႆႈၸုၵ်းလၢပ်ႈၵၼ်ၵေႃႈ ဝၼ်းထီႉ 15 လႄႈ 17 ၶႃႈ။ ယဝ်ႉၵေႃႈ တႃႇတီႈတေတႆႈပႅတ်ႈၵေႃႈ တၼင်းၼူၺ်ႇ ဝၼ်းတိတ်ႉ ထီႉ 18 လိူၼ်ၵမ်လပ်း တႆႈဢဝ်ၶိုၼ်းၵေႃႈ ဢၢင်ႇၵႃႇ ဝၼ်းၵၢၼ်း ထီႉ 20 လိူၼ် 3 မႂ်ႇ ၶိုၼ်း 2 ၶမ်ႈ ဝၼ်းႁူဝ်ၶဝ်ႈၼၼ်ႉၶႃႈ တၢင်းမိူင်းတႆးလႄႈမိူင်းထႆးၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 15 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 12 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈ ဢမ်ႇမီးလႃးလႃး ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ၵႂႃႇႁူပ်ႉထူပ်းၺႃးတၢင်းၼွၵ်ႈ မၼ်းမိူၼ်သေတႃႉၼႆၵေႃႈ တၢင်းၼႂ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင်ႇၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၼေႃႈ 15 လႄႈ 17 တႆႈပႅတ်ႈ 18 တႆႈဢဝ်ဝၼ်းထီႉ 20 တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇၵိုင်ႇတၢၼ်ႇတႃႇတီႈတေ တေၸႃႉႁဵတ်းႁႅၵ်ႈ ၵွပ်ႈပိူဝ်ႈဝႃႈ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆဢမ်ႇပေႃးၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇၼေႃႈ ဢမ်ႇလီတေၸႃႉသိုဝ်ႉလႃးလႃး ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၸုၵ်ႈဢဝ်လၢပ်ႈ ၶႅမ်ႉၼႃႇ ပဵၼ်ဝၼ်းၵုင်ႇသြႃႇသမႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသထေးလူင်ၶႃႈၼေႃႈ ပဵၼ်ဝၼ်းလီၼိမ်ပဵင်း ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇပႃး။ ၽုၵ်ႇသွမ်း ဢဝ်ၵိင်ႇဢဝ်ၵၢၼ်ၵေႃႈ လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉ မိူဝ်ႈတိုဝ်းၵၼ်မႃးတၢၼ်ႇပဵၼ်တႆးၵေႃႉလီတေႃႇၵၼ် ၶႅမ်ႉဢေႃႈ လွင်ႈၼႆႉ။ ပဵၼ်ဝၼ်းတဵမ်ဝၼ်းလူၼ်ႉပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လႆႈလီၶႃႈ။ မိူဝ်ႈၽုၵ်ႈၼႆႉတႄႉ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်းတိူင်း သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တေဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တင်းၵျူဝ်းၸႃး တီႈပၢတ်ႈထၼႃႇ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉၵေႃႈ လႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉ လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။